ဢဝ်ဝီႇတီႇဢူဝ်ႇၼႂ်း တိၵ်ႉတွၵ်ႉ ဢွၵ်ႇမႃး ယႃႇပေႁႂ်ႈမၼ်းမီးလၢႆးၼမ်ႉ တိၵ်ႉတွၵ်ႉ ၸိူင်ႉၼႆၼႆၶႃႈၼေႃႈ။ မိူဝ်ႈၼႆႉ သႅင်မူဝ်တေမႃးသွၼ်ၶႃႈ ႁဵတ်းငၢႆႈငၢႆႈ ႁဵတ်းၵႂႃႇၸွမ်းသႅင်မူဝ်ၶႃႈၼႃႈ။ ၵွၼ်ႇတေၵႂႃႇႁဵတ်းၼႆၵေႃႈ တႄႉၵေႃႈ ႁဝ်းလူဝ်ႇလႆႈလူတ်ႇဢႅပ်ႉဢၼ်ၼႆႉမႃးၵွၼ်ႇၼႆၶႃႈၼေႃႈ။ ၵွၼ်ႇတေၵႂႃႇလူတ်ႇၼႆၵေႃႈ ယႃႇပေလိုမ်းသျႄးၶလိပ်ႉၼႆႉဝႆႉၵွၼ်ႇၼႆၶႃႈၼေႃႈ။ ပေႃးၵမ်းၵူဝ်မၼ်းႁၢႆၼႆၶႃႈ သျႄးၵႂႃႇဝႆႉၼႃႈၾဵတ်ႉတူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းၵွၼ်ႇၼႆၶႃႈ။ တူၺ်းလီလီၶႃႈၼႃႈ တႅမ်ႈၵႂႃႇဝႃႈ တၢဝ်းလူတ်ႇ တိၵ်ႉတွၵ်ႉ ၼႆၶႃႈၼေႃႈ။ မၼ်းတေၶိုၼ်ႈမႃးလၢႆဢၼ်ၼႆၶႃႈၼေႃႈ။ တူၺ်းလိၵ်ႈမၼ်းလီလီ ဢဝ်ပဵၼ်တူဝ်ၼႆႉ ဢႅပ်ႉတူဝ်ၼႆႉၶႃႈၼႃႈ။ ယဝ်ႉၵေႃႈ ဢွၵ်ႇၵႂႃႇလူတ်ႇဢႅပ်ႉ ပေႃးလူတ်ႇဢႅပ်ႉမႃးလႄႈ ယဝ်ႉၵေႃႈ မႃးၶႃႈ သႅင်မူဝ်တေဢွၼ်ၵႂႃႇႁဵတ်းၶႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ၶဝ်ႈမႃးၼႂ်း တိၵ်ႉတွၵ်ႉ မႃးႁႃဝီႇတီႇဢူဝ်ႇဢၼ်ႁဝ်းလူတ်ႇၼၼ်ႉၼႆၶႃႈၼေႃႈ။ ၵူတ်းတီႈၼႆႈၶႃႈၼႃႈ ၶမ်းဝႃႈ သျႄးၶႃႈ။ ၵူတ်းၶဝ်ႈမႃးသျႄး ၶမ်းဝႃႈ ၶတ်ႉလွၵ်ႉလိင်ႉ တီႈၼႆႈၶႃႈၼႃႈ။ ပေႃးယဝ်ႉၵေႃႈ မၼ်းတေၶိုၼ်ႈတၢင်းၼိူဝ်ၼႆႉဝႃႈ ၶတ်ႉလွၵ်ႉလိင်ႉယဝ်ႉၼႆၶႃႈ။ ပေႃးယဝ်ႉၵေႃႈ ၵႂႃႇၼႂ်းဢႅပ်ႉဢၼ်တီႈႁဝ်းၵႂႃႇလူတ်ႇမႃးမိူဝ်ႈၵႆႈၼႆႉၶႃႈၼႃႈ ဢႅပ်ႉတူဝ်ၼႆႉၶႃႈၼႃႈ ၵူတ်းၶဝ်ႈၵႂႃႇၶႃႈ။ ပႂ်ႉၵမ်းၶႃႈၼေႃႈ။ ပေႃးမၼ်းၶိုၼ်ႈၶူဝ်းသၼႃးပၼ်တူၺ်းၵေႃႈ လူဝ်ႇလႆႈတူၺ်းႁႂ်ႈမၼ်းသုတ်းၵွၼ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈ လိင်ႉမၼ်းၵေႃႈတေမႃးဝၢင်းယူႇၵႃႈၼႆႈ ႁင်းၵေႃႉလဵဝ်ယဝ်ႉၼႆၶႃႈၼေႃႈ။ ႁဝ်းၵေႃႈၵူတ်းတီႈဝီႇတီႇဢူဝ်ႇဢၼ်ၼႆႉၶႃႈၼႃႈ တူဝ်သီလႅင်လႅင်ၼႆႉၶႃႈ။ ပေႃးယဝ်ႉၵေႃႈ မၼ်းတေလူတ်ႇၸိူင်ႉၼႆၶႃႈ ၵမ်းဢွၼ်ႇဢိတ်းၼိုင်ႈၵူၺ်းၶႃႈၼႃႈ။ တႄႇဝႃႈ ပေႃးမီးၶူဝ်းသၼႃးမၼ်း လူဝ်ႇလႆႈတူၺ်းပၼ်ႁႂ်ႈသုတ်းၼႆၶႃႈၼေႃႈ။ ပေႃးဢမ်ႇတူၺ်းၶူဝ်းသၼႃးမၼ်း ႁဝ်းတေဢမ်ႇလႆႈၶႃႈ။ ဢၼ်ၼႆႉၵေႃႈ ယဝ်ႉယႃႇယဝ်ႉၼႆၶႃႈၼေႃႈ။ ၵေႃႈတေလႆႈမႃးဝီႇတီႇဢူဝ်ႇၸိူင်ႉၼႆၶႃႈ တေဢမ်ႇမီးလၢႆးၼမ်ႉဢီႈသင်သေမဵဝ်းၶႃႈၼေႃႈ။ တႄႇဝႃႈ မီးသဵင်ၽဵင်းသဵင်ဢီႈသင်ၵူႈမဵဝ်းၶႃႈ။